လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်း ဢၼ်တလႄႇၽေး ၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပဵၼ်ၸီႉၵေႃႈ ၸဵဝ်းသုင်တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုတ်းၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူး ပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ်ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူႈဝၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်းႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တဵၼ်း သထေးတႆႈမႄးၵမ်ႈႁွင်ႈ ယွင်ၽုင်းၼႃႈဢပႃႇလုင်း တႆႈသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႇလႄႇပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆႈတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူင်ႉႁိုဝ်ၵေႃႈ ၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ မီးတႃႁႂ်ႈမေႃလူ မီးႁူလူဝ်ႇမေႃထွမ်ႇ မီးသူပ်းလူဝ်ႇမေႃလၢတ်ႈ ယႃႇမၢတ်ႈပိူၼ်ႈမဝ်မၢင် မီးငိုၼ်းဢမ်ႇၶၢၼ်ႉ မီးၵၢၼ်ဢမ်ႇၵူၼ်ႈ မီးငိုၼ်းၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႈ မီးမိူဝ်ႈလႂ်ၸင်ႇပၼ် ပေႃးႁၼ်ယႃႇပေယွၼ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆးၼႆလႄႈ လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေး လွင်ႈဢယေးယႂ်ႇ တႃႇၸိူဝ်ႉၶိူဝ်းတႆး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး တင်းၵဵဝ်ႇၸႃႇ ပီႈၼွင်ႉတႆး ၼင်ႇႁိုဝ်တေလႆႈႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ ၸိုၼ်ႈသႃႇ သယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် သၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ် ၵႃႇယ ဝၸီႇ မၼေႃးၵၢမ်ႇ တေမူတ်းသႂ် ၸႂ်တေမီးတၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ သႅင်ၽႆးတီႈၼၢင်းၽိူၵ်ႇဢၢင်ႇၶၢဝ် ၼင်ႇႁိုဝ်တေလႆႈထွင်ႇပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ တၢင်းၼႃႈႁိူၼ်းတႃယေး တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေး ပၢၼ်ပဵၼ်ၵူၼ်း တေလႆႈၸေးၸုင်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လႆႈလႅၵ်ႈလၢႆႈ ပိၼ်ႇလၢႆႈ ယုၵ်ႉယွင်ႈ တၢင်းပဵၼ်ယူႇ ၼႂ်းၵၢၼ်ပဵၼ်ၵူၼ်း တေလႆႈသိူဝ်းလူၼ်ႉမုၼ်ၵျေႃႇ တေလႆႈပျေႃႇ ၸၢတ်ႈၼႆႉလႄႈၸၢတ်ႈၼႃႈ ၸေးၸုင်ႇလီၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢႃႇၸရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ဢႃႇၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈႁူမ်ႈငဝ်းပႃႇရမီႇ တွၼ်းၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ယွၼ်းတၢင်းမဵတ်ႉတႃႇတြႃး ဢၵူဝ်းယႂ်ႇယႂ်ႇၼမ်ၼမ် ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ ပေႃႈၸေးလေး ယူႇတၢင်းၼႆႉ တေပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလႂ်ဢေႃႈ။ တိုၵ်ႉထွမ်ႇယူႇလီလီ မွတ်ႇပႅတ်ႈ လပ်းပႅတ်ႈ တၢင်းၼႆႉ ဢမ်ႇဢွၵ်ႇမႃးလၢႆဝၼ်းဢေႃႈ ပေႃႈၸေးလေး။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပၢႆဢမ်ႇပေႃးၸိူဝ်ႉၸၢတ်ႈ လႆႈတွင်ႈထၢမ် မွင်ၵေႃႉ မွင်ၵူၼ်း မွင်ၽူႈ မွင်ပႃး မွင်ၸဝ်ႈ မွင်ပႃးၵေႃႈ မီးလွင်ႈတိူင်ႇပၢင်ႇ ယၢဝ်းဢိတ်းၼိုင်ႈၼႆၼေႃႈ 5 မိၼိတ်ႉ 10 မိၼိတ်ႉၼႆ ၸႃႉၸိူဝ်းၼႆႉၼႆၵေႃႈ ဢၵူဝ်း တွႆႇသၢႆမၢႆၽူင်း တိူင်ႇပၢင်ႇ ဢုပ်ႇဢူဝ်းလႆႈ ၼႂ်းၽွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၼႂ်းလိၵ်ႈမၢႆလၢႆးၵၢၼ်ၵေႃႈ ဢုပ်ႇလႆႈၵၼ် ဢိတ်းဢိတ်းဢွၼ်ႇဢွၼ်ႇ တႃႇတီႈတေမီးလွင်ႈ ၼႅတ်ႈၼႃႇၼႄႇ ၼင်ႇႁိုဝ်တေလႆႈတႅတ်ႈၼႅတ်ႈတႅတ်ႈတေႃး ႁဝ်းၶႃႈပီႈၼွင်ႉတႆး ၸွႆႈၵၼ်ၶိုင်ပွင်ၶႃႈ ၼင်ႇႁိုဝ်ပီႈၼွင်ႉတႆး တေႁူပ်ႉထူပ်းတၢင်း ႁိူဝ်ႈႁိုင်ပိူင်သႂ် တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ သိၼ် သမႃႇထိ ပိင်ႇၺႃႇ ႁႂ်ႈပီႈၼွင်ႉတႆး လႆႈၸေႉၸုင်ၵၼ်ၵႂႃႇၼႃႈၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈဢေႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈဢေႃႈၼေႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ် လုၵ်ႈလၢၼ်ၸိူဝ်ႉၶိူဝ်းတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ။ ၽႃႇသႃႇတႆးႁဝ်း မီးတင်းၽႃႇသႃႇတူဝ်တႅမ်ႈ၊ ၽႃႇသႃႇတူဝ်တႅမ်ႈၵေႃႈ ဢမ်ႇၸႂ်ႈမီးမဵဝ်းလဵဝ်ၶႃႈ၊ မီးတင်းတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ တူၺ်းၶႃႈလူး။ ၼႆႉ ၽႃႇသႃႇတူဝ်တႅမ်ႈ ၽႃႇသႃႇၼမ်ႉၵႂၢမ်းတၢင်းလၢတ်ႈ ဢႃးလူဝ်း ၽႃႇသႃႇပီႈၼွင်ႉတႆး သူပ်းမေႃဢႃႇ ၼႃႈမေႃယုမ်ႉ ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႄႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တီႈလႆႈသျႄးပၼ် တီႈလႆႈၵျၢင်ႉလီၵမ်လီ တီႈလႆႈႁူပ်ႉထူပ်းၽွၼ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင် တူၵ်းထွင်ယူႇဝၢၼ်ႈမိူင်းလႂ် ၽႃႇသႃႇလႂ် သၽႃႇဝလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် လႆႈမျႃႉလႆႈထွၵ်ႇ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် လႆႈၶိုၼ်ႈယႂ်ႇတူဝ်ႈတွၼ်းၵၼ် ၶႅၼ်းတေႃႈႁူဝ် ယႃႇပေလႆႈႁိူတ်ႇႁၢင် ယႃႇပေလႆႈႁႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မီးယဝ်ႉမီးထႅင်ႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၼမ်ႉတႃယမ်းၵႅမ်ႈ တေလႆႈႁိူတ်ႇတေလႆႈႁႅင်ႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဝတႃႇ သြႃႇသမႃး ၽြႃး တြႃး သင်ႇၶႃႇ တႃႇၼ သီႇလ ၽႃႇဝၼႃႇ မျႃႉထွၵ်ႇမျွၵ်ႉပၼ် ၸိူဝ်းၸႃႉၶူႈၶူၼ်ႉဝူၼ်ႉ ၵျၢင်ႉလီၵမ်လီ ဝိၼ်ႇဝၢႆႇ တႃႇတီႈတေၵမ်ႉထွၵ်ႈတေႃႇသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်း ၶိုၼ်ႈယႂ်ႇတူဝ်ႈတွၼ်း ၸေးၸုင်ႇတဵမ်ထူၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁူပ်ႉထူပ်းၺႃးၵၼ်ပဵၼ်ဝၼ်း ၸၼီႇ ဝၼ်းသဝ်ၼင်ႇၼႆၵေႃႈ တေလႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈ ၶူင်းလင်ႇၵႃႇ ၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ၽိင်ႈထုင်းပၢႆးမွၼ်း ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ပၢႆပေႃးဝၼ်းၸၼေႇၼၼ်ႉ တေၶတ်းၸႂ်ဢဝ် သဵင်ၵွင်မွင်းသိူင်း မႃးပိုတ်ႇၽုၺ်ႇပၼ် ၵူႈမိူဝ်ႈၵူႈဝၼ်း။ သဵင်ၵွင်ၵူၼ်ႈယၢဝ်း တေလႆႈထွမ်ႇငိၼ်းၵၼ် ၵူႈမိူဝ်ႈၵူႈဝၼ်း တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ပေႃးႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ တေလႆႈဢဝ်ၸၢတ်ႈသႅင်းတႆး မႃးပိုၼ်ၽႄႈပျႃးၼႄပၼ်ၶႃႈ ပဵၼ်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ပၢႆးမွၼ်း လေႃႇမူၼ်ႈတူၼ်ၸႂ် ဢေႃႇၸႃႇဢႃႇႁႃႇရတၢင်းႁူ ဢေႃႇၸႃႇဢႃႇႁႃႇရတၢင်းတႃ ၶွင်ပီႈၼွင်ႉတႆး ပဵၼ်ၼင်ႇၼႆၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 19 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 8 ဢေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႉၸႃႉ ႁဵတ်းလႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 8 ႁဝ်းၶႃႈ ၵူၼ်းဝၼ်းဢင်းၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 ၸွင်ႇလႆႈ လီၵူဝ်ၵၢႆႇတႆႈၼႃႇၶႃႈ။ ၼင်ႇႁိုဝ် ဢႃႇၼႃႇၶွင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇၶွင်လုၵ်ႈဝၼ်း လုၵ်ႈဝူင်ႈ လုၵ်ႈလႃႈ လုၵ်ႈလိူၼ် တေဢမ်ႇလႆႈမီးဢႃႇၼႃႇ ၼိူဝ်ၵၢမ်ႇၸတႃႇဝႃႇသၼႃႇႁဝ်း လီၵူဝ်ၵၢႆႇတႆႈၼႃႇ ၵူၺ်းၼႃႇ ယႃႇပေတႆႈၺႃး ဝၼ်းဢင်းၵႃး ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 8 ပွင်ႇဝႃႈလိူၼ်ၵူပ်ႉ ပေႃးလပ်း တေလႆႈလပ်းၵိၵ်ႉၶႃႈ တေလႆႈလပ်း 15 ၶမ်ႈ လိူၼ် 8 တေၵႂႃႇလပ်းႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ် 8 လွင်ႈ 15 ၶမ်ႈ ၼႂ်းလိူၼ်ႁူဝ်တီႈ 7 ၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 ၼႆႉၶႃႈ။ ဝၼ်းၼၼ်ႉ တေပဵၼ်လိူၼ်လပ်း ၸိူဝ်းၸႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵျူဝ်ႇဢၼ်ၵျူဝ်ႇပိူဝ်ႇပႅတ်ႈ တေပဵၼ်ပုၼ်ႈၽွၼ်းလီ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၸိူဝ်းၸႃႉတေလႆႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း တီႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းၶႃႈၵႂႃႇပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ၸၼေႇ ဝၼ်းသဝ် တီႈ 19 လိူၼ် 8 လွင်ႈ 9 ၶမ်ႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၼႃးဢေႃႈ။ ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး၊ ဢမ်ႇလီတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး၊ ဢမ်ႇလီတေၸႃႉၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ။ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇၺၢၼ်ႇ မိူဝ်ႈၼႆႉ ဢမ်ႇလီတေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး၊ ဢမ်ႇလီတေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ၊ ဢမ်ႇလီတေၸႃႉၽုၺ်ႇပၢင်လိၵ်ႈပၢင်တြႃး၊ ဢမ်ႇလီတေၸႃႉၵျိူဝ်းၸႃး ၽိုၵ်းႁပ်ႉ ၽိုၵ်းႁေႃႈလူတ်ႉဝႃႈ ႁေႃႈလေႃႉဝႃႈ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပိင်ႇၺႃႇထိုင်ၶႃႈ။ ၵူၼ်းသွၼ်ပေႃးၸႂ်ဢမ်ႇယႂ်ႇၸႂ်ဢမ်ႇယၢဝ်း ၵမ်းၵေႃႈႁႆႈယဝ်ႉဝႃႈ ၵမ်းၵေႃႈ ထၢမ်ထုပ်ႉထၢမ်ပေႃႉ ထၢမ်လႃႇထႃႉယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၺႃးဝၼ်းမူၺ်ႉ ၽူႈမီးပိင်ႇၺႃႇၺၢၼ်ႇ ပိင်ႇၺႃႇတေထိုင် မၼ်းပဵၼ်ၼင်ႇၼႆၶႃႈ။ လွင်ႈၼႆႉ လီငိူင်ႉဝႄႈ မိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၶိင်ႇၼႃႇလီႇၵွင်းမွင်း ယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၶဵၼ် ယၢမ်းလိုပ်ႈလမ်းၵဵၼ် ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇ သုတ်ႉၶၢႆႉတူင်ႉၼိုင် တေလႆႈလီၶႃႈ။ ပေႃးလွင်ႈၽုၵ်ႇသွမ်ႈလူး မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈၶႃႈ။ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် လွင်ႈၼႆႉလႆႈယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၵႅတ်းၶူဝ်းလဵင်းဝႆႉ လႆႈယူႇၶႃႈ။ လွင်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် လႆႈယူႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 19 လိူၼ် 8 လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 လွင်ႈ ၸမ်ၸမ်ၼႆႉၶႃႈ။ ၵိုတ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ၵျႃႇသပတေး ဝၼ်းၽတ်းတီႈ 24 ၼႂ်းဝၼ်းၽိတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵိုတ်း 2 ဝၼ်းၵႃႈၼၼ်ႉၵူၺ်း။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီလဵင်ႉၶွင်လိပ်းၶွင်ၶဵဝ် ၼႂ်းၽွင်းယၢမ်းၼႂ်းဝႃႇၼင်ႇၼႆ လဵင်ႉမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း လႆႈၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ၵျႃႇသပတေး ဝၼ်းၽတ်းတီႈ 24 လႆႈလီၶႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်းလႄႈ ၶၢႆႉတီႈယူႇတီႈၵိၼ်ၶႃႈ။ ၼႂ်းဝႃႇၼင်ႇၼႆ ၶၢႆႉတီႈယူႇတီႈၵိၼ် ၸွင်ႇလႆႈ လႆႈၶႃႈ။ ႁဝ်းၶႃႈပဵၼ်ၵူၼ်းလမ် ဢမ်ႇပဵၼ်သင်။ ၵူၺ်းၼႃႇဝႃႈ ပေႃးပဵၼ်ၸဝ်ႈသင်ႇၶႃႇ ယူႇၼႂ်းလေႃးၵုတ်ႉတရႃႇ ပဵၼ်ၸဝ်ႈသၢင်ႇၼႆ ပဵၼ်မုၼ်ၸၢင်းၼႄႇ ပဵၼ်ၸဝ်ႈသြႃႇၼႄႇ သြႃႇတေႃႇၸဝ်ႈဢရိယသင်ႇၶႃႇၼႄႇ ၸႃႉၸိူဝ်းၼႆႉ ပိူၼ်ႈၵမ်ဝႃႈ ယူႇဝႃႈၵျွင်းလႂ် ပိူၼ်ႈၵေႃႈတေလႆႈယူႇၵျွင်းၼၼ်ႉ။ မီးတၢင်းဢယေးယႂ်ႇၼႃႇ မီးၽေးၼမ်ႉၽေးၼႆး ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်ႈမၢၵ်ႇပွင်း ၵွင်ႈမျွင်ႈမေႃႇထႃႇ ၽေးတၵႃႇလႃႇထ လိုပ်ႈလမ်းမုၼ်ၸဝ်ႈဝႃႈ ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ယေႃးၵႃႇၵလၵိၼ်မိူင်းဝႃႈ ပေႃႈမႄႈလူႉႁၢႆတၢႆပႅတ်ႈဝႃႈ လူဝ်ႇလုမ်းလႃးပေႃႈမႄႈ ယူႇတၢင်ႇဝၢၼ်ႈတၢင်ႇမိူင်းဝႃႈ ၸိူဝ်းၸႃႉပဵၼ်ၸဝ်ႈသၢင်ႇ ၸိူဝ်းၸႃႉပဵၼ်မုၼ်ၸၢင်း မုၼ်ၸဝ်ႈ ဢရိယသင်ႇၶႃႇ သြႃႇသမႃး ပိူၼ်ႈတေလႆႈၵႂႃႇ ဢွၵ်ႇၵႂႃႇၼွၵ်ႈၵၢၼ်ၼွၵ်ႈၵျွင်း ၼႂ်းၽွင်းယၢမ်း ၵၢင်ၶမ်ႈၵၢင်ၶိုၼ်းၼႄႇ ၸႃႉၸိူဝ်းၼႆႉ တေလႆႈၵႂႃႇၼွၼ်းဝူင်ႈၼွၼ်းဝၼ်းၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈပဝႃႇရၼႃႇ ဢထိထၢၼ်ႇၵႂႃႇ ၵႂႃႇဢမ်ႇပူၼ်ႉ 7 ဝၼ်း တေလႆႈၶိုၼ်းမႃးတီႈၵျွင်းတီႈၵဝ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၵေႃႈ ၼႂ်းပၵ်းပိူင်ဝိၼႄးၶွင်ၸဝ်ႈသင်ႇၶႃႇ ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ။ မိူၼ်ၼင်ႇၸဝ်ႈသင်ႇၶႃႇ ၸိူဝ်းၸႃႉ မၵ်းမၼ်ႈမၼ်ႈၵိုမ်းယူႇၼႂ်းသေႇၶီႇယဝတ်ႉ 75 ၸွင်ႇႁၼ်ၶႃႈ တူၺ်းဢဝ်ၶႃႈ။ ပိူၼ်ႈၵေႃႈ ႁိူဝ်ႈႁိူင်းပိူင်းသႂ်ၶႃႈ တၵႃႇၼႆႉၵေႃႈ လႆမႃးၼွင်းမႃး သီႇၼႃႈမိူင်းပႅတ်ႇၽၢႆႇ မႃးၵၼ်ၵူႈတီႈၵူႈတၢင်း။ ၼႆႉၵေႃႈ ပိူဝ်ႈဝႃႈ သြႃႇသမႃး ၽူႈၵျၢင်ႉလီၵမ်လီၶႃႈ မီးႁၢင်ႈႁႄႉၵင်ႈဝႆႉ ဢမ်ႇႁႂ်ႈယၢၼ်သူႇၽေးၵဵၼ် ဢမ်ႇဝႃႈၽေးငိုၼ်းၽေးၶမ်းဝႃႈ ဢမ်ႇဝႃႈၽေးၼၢင်းယိင်းဝႃႈ ဢမ်ႇဝႃႈၽေးသူႇရႃႇပီႇယႃႇၼမ်ႉမဝ်းဝႃႈ မၼ်းမႃးထိုင်ၼႂ်းၵၢၼ်ၵျွင်းလႆႈ။ ၵူၺ်းၼႃႇဝႃႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆၼႄႇ သွမ်းၵေႃႈဢမ်ႇတုင်းၼႄႇ ၵိၼ်ယဝ်ႉလႄႇလႄႇ လႄႇယဝ်ႉၼွၼ်း ၼွၼ်းယဝ်ႉၵႂႃႇ ဢမ်ႇဝႆႉတႃႇပုၼ်ႇပုၼ်ႈၽွၼ်း တေလူၽတ်းႁေႃးလိၵ်ႈလၢႆး ၼိူဝ်ၵၢၼ်ၼိူဝ်ၵျွင်း ဢမ်ႇတူၺ်းလိၵ်ႈတူၺ်းလၢႆး ဢမ်ႇသင်ႇသွၼ်သုင်းမႃႉ ဢမ်ႇၶျႃႉသိၵ်ႉၶႃႇပၼ်တၵႃႇ ၸႃႉၸိူဝ်းၼႆႉ ယူႇဢမ်ႇလႆႈႁိုင်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝႃႇ 3 လိူၼ် သင်ႇၶႃႇယႁၢၼ်း ပိူၼ်ႈထိုင်ၶႂ်ႈၵႂႃႇတၢင်းလႂ် ၵၢင်ၶမ်ႈၵၢင်ၶိုၼ်း ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၵူဝ်လႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈသိၼ်ၶွင် ၵၢၼ်ပဵၼ်လေႃးၵုတ်ႉတရ ယူႇၼႂ်းလေႃးၵုတ်ႉတရ မိူၼ်ၼင်ႇၸဝ်ႈသၢင်ႇ ပိူၼ်ႈၵေႃႈမၵ်းမၼ်ႈမၼ်ႈၵိုမ်းယူႇၼႂ်းသိၼ် 10 ၶျႃႉသိၵ်ႉၶႃႇၼႆႉ ပေႃးဝၼ်းသိၼ်ဝၼ်းၽြႃးမႃး ၶိူဝ်းတႆးႁဝ်းၸဝ်ႈသၢင်ႇ ပိူၼ်ႈၵေႃႈထၢပ်ႇသိၼ် 10 ယူႇတႃႇသေႇ ပီႈၼွင်ႉႁဝ်းၶႃႈ။ တၵႃႇၵေႃႈသိၼ်ပႅတ်ႇ ပူႇသိၼ်ၼၢႆးသိၼ်ႁဝ်း ယဝ်ႉၵေႃႈ ပၢႆပေႃးပဵၼ်မုၼ်ၸၢင်းၼႆႉ မုၼ်ၸဝ်ႈ ပိူၼ်ႈလူင်းသိမ်ႇ ပိူၼ်ႈၵေႃႈတေလႆႈၶႂၢင်ႉၽႃႈတေႃႇၵၼ် ၶတ်းသီသုၵ်ႈသူၺ်ႇ လၢင်ႉၵႃႇယဝၸီႇမၼေႃးၵၢမ်ႇတေႃႇၵၼ် ၼႂ်းသိမ်ႇ။ ဢၼ်ၼႆႉလၢတ်ႈပဵၼ်ၵႂၢမ်းၵူၼ်းလမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပေႃးၸဝ်ႈႁဝ်းၶႃႈ လႆႈၵျၢင်ႉလီၵမ်လီ ၼႂ်းဝႃႇ 3 လိူၼ်ယဝ်ႉ ဢွၵ်ႇဝႃႇမႃးၼႄႇ ဝႃႇသူႇၸဝ်ႈႁဝ်းၼမ်ပဵၼ် 5 ဝႃႇ 10 ဝႃႇ ၵမ်းၼၼ်ႉၵေႃႈ ပိူၼ်ႈတေဢဝ်ၶိုၼ်ႈၵွၼ်းၵျွင်းဢဝ် ၶိုၼ်ႈၵွၼ်းၵျွင်းယဝ်ႉၵေႃႈ ၵမ်းၼၼ်ႉၵေႃႈ တေလႆႈၵွၼ်း တေလႆႈဢုပ်ႉပိူင်ႇလၢႆၵၢၼ်လၢႆၵျွင်းယဝ်ႉ ဢုပ်ႉပိူင်ႇပဵၼ်ဝၢၼ်ႈ ဢုပ်ႉပိူင်ႇပဵၼ်ဢိူင်ႇ ပဵၼ်တူင်ႇဝဵင်း ၸႄႈဝဵင်း ၸႄႈတွၼ်ႈၵႂႃႇ မၼ်းပဵၼ်ၼင်ႇၼႆၶႃႈၼေႃႈ။ ဢႃႇၼႃႇဝႃႇသၼႃႇပႃႇရမီႇ တေႁိူင်းပိူင်းသႂ်ၵႂႃႇၼႃႇ ဢၵျူဝ်းၵၢၼ်ၵျၢင်ႉလီၵမ်လီၼႂ်းဝႃႇ ၵူၺ်းၼႃႇဝႃႈ ၵဝ်တေဢွၵ်ႇၵျွင်းလၢႆမူင်းၵေႃႈလႆႈ တေၶဝ်ႈၵျွင်းလၢႆမူင်းၵေႃႈလႆႈ ႁဵတ်းၵႃႈဝႃႈၵႃႈပဵၼ် ၶႂ်ႈၵိၼ်ၼင်ႇႁိုဝ် ၼုင်ႈၶူဝ်းလဵင်းၼင်ႇႁိုဝ်ၵေႃႈလႆႈ ဝႆႈသင်ႇၵၢၼ်းၼင်ႇႁိုဝ် ၵႂႃႇၼႂ်းၵႄႈၵၢင် ၼႂ်းဝၢၼ်ႈၼႂ်းၵၢတ်ႇ ၸိူင်ႉၼင်ႇႁိုဝ်ၵေႃႈလႆႈ တေၵိၼ်တေၼုင်ႈ ၸိူင်ႉၼင်ႇႁိုဝ်ၵေႃႈလႆႈ တေသူႇသလိၵ်ႈ တေလုတ်ႇမေႃႈယႃႈတီႈလႂ်ၵေႃႈလႆႈ။ ဢူဝ်း ၼင်ႇၼႆတႄႉ မိူဝ်းၼႃႈပိူၼ်ႈၵေႃႈ ဢမ်ႇပေႃးၶႂ်ႈယူႇၸမ်ဢေႃႈ။ မၼ်းပဵၼ်ၼင်ႇၼႆၶႃႈ ဢမ်ႇလႆႈသႄႉ ဢမ်ႇလႆႈၼႄး ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ။ ဢရိယသင်ႇၶႃႇ ႁဵတ်းၸိူင်ႉၼင်ႇႁိုဝ် ၸဝ်ႈႁဝ်းယူႇတီႈၵျွင်းၵူၼ်းၼႆႉ လႆမႃးၼွင်းမႃး သီႇၼႃႈမိူင်းပႅတ်ႇၽၢႆႇ တူၺ်းဢဝ်ၶႃႈ။ ၸိူဝ်ႉၸၢတ်ႈၸဝ်ႈႁဝ်းၶႃႈ ၵျၢင်ႉလီၵမ်လီ ၵူမ်ႈၵွမ်းၼွမ်းဝႆႈၶႃႈ။ လူႇၵၢပ်ႈဢၢပ်ႈဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ၵူႈၸဝ်ႈၵူႈပႃး တီႈၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉ ၵျၢင်ႉလီၵမ်လီ ၶတ်းၸႂ်ၵျိူဝ်းၸႃး ၼႂ်းၽွင်းယၢမ်းဝႃႇ 3 လိူၼ်ၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈ ဢမ်ႇပႆႇပွင်ႇၸႅင်ႈၼႂ်း သေႇၶီႇယဝတ်ႉ 75 သေႇၶီႇယ 75 ၵေႃႈ တိုၵ်ႉမီးယူႇဢေႃႈ။ မၼ်းပဵၼ်ထမ်ႇမတႃႇ ၸဵမ်မိူဝ်ႈၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈယဝ်ႉၼေႃႈ။ မီးပုတ်ႉထၵေႃးတမ ၽြႃးပဵၼ်ၸဝ်ႈၵေႃႈ တၵ်းတေလႆႈမီးတေႇဝတၢတ်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၵူမ်ႈၵွမ်းၼွမ်းဝႆႈၶႃႈ။ မိူဝ်ႈၼႆႉ ၸိူဝ်ႉၸၢတ်ႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူၼ်ၼင်ႇဝဵင်းၵဵင်းမႆႇၼေႃႈ။ မိူဝ်ႈၽုၵ်ႈလႆႈလိုဝ်ႈၵၢၼ်ၼေႃႈ တေၵႂႃႇၵျွင်းဝတ်ႉၽြႃးသိင်ၶႃႈ။ ပေႃးပဵၼ်တီႈၵျွင်းပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းထူၵ်ႈၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် ၸေႇၸုင်ႇယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင်ၼေႃႈ သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈဝၢၼ်ႈသၼ်ပူႇလူၺ်း တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၼေႃႈ ပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉ ၼႂ်းဝဵင်းလမ်းပုၼ်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလၢႆတီႈၼၼ်ႉ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလၢႆတီႈၼၼ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈမႂ်ႇၶႃႈၼႃႈ။ တီႈမႂ်ႇၵေႃႈ ယူႇတီႈၼႃႈၵျွင်းဝတ်ႉၶူင်ႇပဝ်း လုၵ်ႉလွႆဢိၼ်းထၼူၼ်း လူင်းမႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃယဝ်ႉ ၶဝ်ႈၵႂႃႇၼႂ်းဝၢၼ်ႈၶူင်ႇပဝ်း တေၵႂႃႇၺႃးၵျွင်းဝတ်ႉၶူင်ႇပဝ်း ယဝ်ႉၵေႃႈ တေမီးသုမ်ႉၽၵ်းတူၶႃႈ။ ၼႃႈၵျွင်းဝတ်ႉၶူင်ႇပဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ ၵႂႃႇတီႈသႅင်ႇသီႇတႃႇၽွၼ်း သႅင်ႇၶွင်မႄႈတိမ် လၢၼ်ႉၶွင်မႄႈတိမ် လၢၼ်ႉသီႇတႃႇၽွၼ်း တီႈပိူၼ်ႈၶၢႆၶူဝ်းၵုၼ်ႇ ယူႇၽၢႆႇၶႂႃမိုဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ ၼႃႈဝတ်ႉၶူင်ႇပဝ်း ၵျွင်းၶူင်ႇပဝ်း ပုၵ်ႈၸေႃႇတီႈသႅင်ႇသီႇတႃႇၽွၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈလိမ်းမႄႈတႅင်ၶႃႈ ႁဝ်းတေတႆႈပၼ် တႆႈပႅတ်ႈပၼ်လုၵ်ႈလၢၼ်ပႃးဢေႃႈ ပေႃႈၸေးလေး လႆႈလီၼႃႇၶႃႈ။ မိူၼ်ၼင်ႇ ၶိင်းသထေး ၼၢႆးသထေး တၢင်းမႄႈသၢႆၼႆႉ တၢင်းမႄႈဢၢႆၼႆႉ တၢင်းမိူင်းၽၢင်ၼႆႉ ပိူၼ်ႈတႆႈၵၼ်တႃႇသေႇ ဝၼ်းလိူၼ်လပ်း ပိူၼ်ႈၶတ်းသေ သုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ မီးတူဝ်ၵေႃႈလႄႈသင် မီးတူဝ်ၵေႃႈလႄႈသင် ယူႇၼႂ်းဢႃႇၼႃႇဢမ်ႇၼၢတ်ႈၵေႃႈလႄႈသင် ပိူၼ်ႈတေဢမ်ႇလႆႈဝူၼ်ႉ ဢမ်ႇၵျၢမ်ႇ တၢင်းတီႈဢမ်ႇလီတေႃႇႁဝ်း ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇ တႆႈပႅတ်ႈ ပႅၵ်ႉသမ်ႉဝႃႈ ပိူၼ်ႈပဵၼ်ပီမႃႉၶၢမ်ႇသေတႃႉၼႆၵေႃႈ လိူၼ်လပ်းမႃး ပိူၼ်ႈတႆႈပႅတ်ႈယူႇတႃႇသေႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈမႃးတၢင်းတူၵ်းၵၢတ်ႇ မႄႈမႃးလႆး တီႈသႅင်ႇ ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၼေႃႈ။ လုၵ်ႉၵဵင်းမႆႇၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင်သေႇဝဵၼ်ႇမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ၵျေးၸုင်ႇယဝ်ႉၶႃႈ ၸူမ်းၸွမ်းၶႃႈ သထေးမႂ်ႇမိူင်းၽၢင်ၶႃႈ။ ပီႈၼွင်ႉႁဝ်းၶႃႈ လႆႈႁူဝ်လၢၼ်ႉမၼ်းၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ၶျႆးပရႃႇၵၢၼ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼ်းဢၢင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵႂႃႇပုၵ်ႈၸေႃႇၵူဝ်းၵႆႇတီႈလႂ် ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ် တီႈမီးတၢင်းသတ်ႉထႃး တီႈမီးတၢင်းပၢတ်ႉထၼႃႇ ၶႂ်ႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ပေႃးဢမ်ႇတၼ်းလႆႈထုၵ်ႇၼင်ႇၵၢင်ၸႂ်ၵျိူၵ်ႈ ၵေႃႈဢႃႇၵူႇပွင်ၸႅင်ႈလႅင်း တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ ၶႃႈ ၶႂ်ႈယွၼ်းထၢမ်တီႈဝႃႈ တီႈပုၵ်ႈၸေႃႇတဵၼ်းတီႈ ဢေႃႈ ဢမ်းၽိူဝ်းသဵင်းသႅၼ်ၼႆႉ တီႈလႂ်ၶႃႈၵေႃႈ။ ဢေႃႈ တီႈသၢၼ်ၸဝ်ႈပေႃႈ ၽၵ်းတူပႃႇသၵ်းလုၵ်ႈ။ ဢေႃႈၶႃႈ။ ၵၢတ်ႇ ၸဵင်းသႅၼ်ၼႆၶႃႈ။ ဢမ်ႇၵႆ ဢမ်ႇၵႆလုၵ်ႈ ၸမ်ၸမ်ၼၼ်ႉၼႃႇ။ ၵႂႃႇထၢမ်ပိူၼ်ႈဝႃႈ သၢၼ်ၸဝ်ႈပေႃႈၽၵ်းတူပႃႇသၵ်း ၵႂႃႇတၢင်းလႂ် ၶဝ်ႈၵႂႃႇၼႂ်းသၢၼ်ၸဝ်ႈပေႃႈၼၼ်ႉ ၵမ်းလဵဝ်ၶႃႈ တေမီးတီႈလဵဝ်ၵူၺ်းၼေႃႈ။ ဢေႃႈၶႃႈ ဢေႃႈ။ သၢၼ်ၸဝ်ႈပေႃႈၽၵ်းတူပႃႇသၵ်း ယူႇဝၢၼ်ႈလႂ်လႃႇလုၵ်ႈ ၵဵင်းသႅၼ်။ ဢေႃႈၶႃႈ ယူႇတီႈဝတ်ႉၽႃငဝ်းၼႆႉၶႃႈ။ ဢေႃႈ ယူႇတီႈဝတ်ႉၽႃငဝ်း ၸႃႇတီႈမိူင်းလႂ်လႃႇၼႆႉ။ ဢေႃႈၶႃႈ ၸႃႇတီႈတၢင်းၵေးသီးၶႃႈ။ လူဝ်ႇ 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 ဢူဝ်ႈ ပီႈၼွင်ႉၵေးသီးၼႆႉ မိူင်းထႆးၼႆႉ လိူင်ႇၼႃႇၼေႃႈ မႃးၵၼ်မိူင်းပေႃးတဵတ်ႈပေႃးယဵၼ်ဢဝ်ယူႇၼေႃႈ။ ဢေႃႈၶႃႈ။ ႁႂ်ႈလႆႈၵူဝ်းၵႆႇၶွင်တႄႉတႄႉၼႃႇလုၵ်ႈၼႃႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ႁႂ်ႈၶိုၼ်ႈယႂ်ႇတူဝ်းတွၼ်း ယူႇလီမၢၵ်ႈမီးၵၼ်ၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ ပေႃးဢမ်ႇလႆႈၸိူင်ႉၼင်ႇႁိုဝ်ၵေႃႈ ထူဝ်းႁႃၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ႁႄႇလူဝ်ႇၸႃႈ။ မႂ်ႇသုင် မႂ်ႇသုင်ၶႃႈ ဝႃႈႁိုဝ်ၶႃႈဢေႃႈ။ ဢေႃႈ ပီႈၸရေး ဢေႃႈ မႂ်ႇသုင် မိူၼ်ၵၼ် ပီႈၸရေး။ ဢေႃႈ ႁဝ်းတေထူဝ်းထၢမ်တူၺ်း ပီႈၸရေးၼႆၵႂႃႇ လႄႈၵေႃႈ ၵမ်းၼႆႉ ပေႃးဝႃႈ ၼႂ်းလိူၼ် 8 ၼႆႉ ႁဝ်းဝႃႈ ႁဝ်းတေၶိုၼ်းၵႂႃႇသိုဝ်ႉတဵၼ်းတႆႈႁေ ႁဝ်းတေတႆႈပၼ်လုၵ်ႈႁဝ်းႁေ ဢေႃႈ တႆႈပၼ်လုၵ်ႈႁဝ်း ၶဝ်မီးသီႇၵူၼ်းၼေႃႈ လုၵ်ႈၸၢႆးသွင်ၵူၼ်း လုၵ်ႈယိင်းသွင်ၵူၼ်း ႁဝ်းတေတႆႈပၼ် လုၵ်ႈၸၢႆးၼိုင်ႈၵူႈ လုၵ်ႈသၢဝ်ၼိုင်ႈၵူႈ မၼ်းတေတႆႈၸွမ်းၵၼ် ၽွမ်ႉၽွမ်ႉၵၼ် ႁဵတ်း ပီႈၼွင်ႉၵၼ် ပီႈၼွင်ႉၵၼ် တူၺ်း ပီႈၸရေးၼႆၵႂႃႇ။ ပီႈၼွင်ႉၵၼ် ပဵၼ်သင်ၶႃႈ ႁဝ်းပဵၼ်ပေႃႈပဵၼ်မႄႈ ဝႃႈၸႃႉ သူပ်းၵိၼ်ၽိတ်ႉၵိၼ်ၵိူဝ် ဢဝ်ပွင်လေႃးၵၼ်လႆႈၼေႃႈ။ ဢေႃႈ ႁဵတ်းပဵၼ်ၵူႈလဵဝ်ၼႆႉ မၼ်းတေၶႅၼ်းတူင်ႇၼႆလႃႇ ပီႈၸရေးဝႃႈ။ ပေႃးဢၼ်ၼႆႉ ပေႃးႁဝ်းပဵၼ်လႆႈၵေႃႈ ပေႃးၵေႃႉၸုမ်ႇၵေႃႈ သမ်ႉၶႅၼ်းလီၼေႃႈ။ ပေႃးၵေႃႉၸုမ်ႇၵေႃႈ သမ်ႉၶႅၼ်းလီၶႃႈ ၵွပ်ႈပိူဝ်ႈလုၵ်ႈႁဝ်း တေယႂ်ႇတူဝ်းတွၼ်းၵႂႃႇၼႃႈၼႆၼေႃႈ။ ၸဝ်ႈ မၼ်းပဵၼ်ယၢင်ႇၼႆႉ ႁဝ်းတေသိုဝ်ႉပၼ်လုၵ်ႈၸၢႆးႁဝ်းသွင်ၵူၼ်းၼႆႉ ၼိုင်ႈၵူႈ၊ လုၵ်ႈယိင်းႁဝ်းသွင်ၵူၼ်းၼႆႉ ႁဝ်းတေသိုဝ်ႉပၼ်ၶႃၼိုင်ႈၵူႈ။ ဢူဝ်ႈ လီ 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 လႆႈ လႆႈ။ ႁဝ်းၼႆႉ တေယူႇၸွမ်းၵူႈၵေႃႉလႂ် တေယူႇၵွပ်ႈၵူႈလုၵ်ႈၸၢႆးႁႃႉ တေယူႇၵွပ်ႈၵူႈလုၵ်ႈသၢဝ်ႁႃႉ ႁဝ်းၼႆႉ ႁဝ်းတေပႆသိုဝ်ႉသွင်ၵူႈ ႁဝ်းတေထူဝ်းထၢမ်တူၺ်း ပီႈၸရေး ႁဵတ်းၸိူင်ႉၼႆ။ ဢဝ်ၸိုဝ်ႈႁဝ်း ဢဝ်ၸိုဝ်ႈပေႃႈတင်းမႄႈ သႂ်ႇတင်းလုၵ်ႈတင်းသွင်ၽၢႆႇၼေႃႈ။ ဢေႃႈ ဢဝ်သႂ်ႇတင်းသွင်ၽၢႆႇ တင်းသွင်ၵူႈၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ သႂ်ႇတင်းသွင်ၽၢႆႇ ၵွပ်ႈပိူဝ်ႈဝႃႈ လုၵ်ႈႁဝ်းတင်းသွင်ၽၢႆႇၼေႃႈ။ ၸဝ်ႈ။ ဢေႃႈၶႃႈ။ လႄႈၵေႃႈ ၵမ်းၼႆႉ မၼ်းသွင်ၵူႈၼႆႉ မၼ်းတေတႆႈၸွမ်းၵၼ်တီႈလဵဝ်ႁႃႉ ဝၼ်း လႆႈ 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 ဝၼ်းလဵဝ်ၵၼ်လႆႈ ဢမ်ႇပဵၼ်သင်ၶႃႈ ဢမ်ႇပဵၼ်သင်။ ဢေႃႈ ၵွပ်ႈပိူဝ်ႈပိူၼ်ႈတေလူ ပိူၼ်ႈတေၽတ်းတေႁေႃး တီႈၼႃႈမႃးၸိုဝ်ႈသဵင် တီႈတႅမ်ႈသႂ်ႇတီႈလႅမ်တဵၼ်းၶႃႈၼႃႈ။ ၸဝ်ႈ။ ဢေႃႈၶႃႈ ယူႇလီၵိၼ်ဝၢၼ်ယူႇၼေႃႈ။ ၸဝ်ႈ ယူႇလီယူႇ ပီႈၸရေး ၶႃႈ ယူႇလီယူႇ။ ၶႃႈ ၶႃႈ။ မၼ်းပဵၼ် ႁဝ်းပႆသိုဝ်ႉတႆႈၵမ်ႈပူၼ်ႉၼႆႉ ႁဝ်းလႆႈသၢမ်တူဝ်လႄႈ။ လီ လီ လီ။ ႁဝ်းလႆႈသၢမ်တူဝ် သွင်ဝႂ်။ ၸူမ်း ၸူမ်း။ လႆႈၼႂ်းႁူၺ်ႈတႂ်ႈလိၼ် သၢမ်တူဝ် ပတ်းပူၼ်ႉဢႃးတိတ်ႉၼၼ်ႉ ႁဝ်းလႆႈ 91 ၼႆႉ။ ဢေႃႈ လီၶႃႈ။ ႁဝ်းဝႃႈႁဝ်း ဢိူဝ်ႈ မၼ်းႁဵတ်းၸိူင်ႉၼႆ ႁဝ်းသိုဝ်ႉတႆႈတဵၼ်းပီႈၸရေး ဢွၼ်တၢင်းၼႆႉ မိူဝ်ႈဢွၼ်တၢင်းၼႆႉ ႁဝ်းၵေႃႈသိုဝ်ႉတႆႈၼိုင်ႈပွၵ်ႈ ႁဝ်းၵေႃႈထုၵ်ႇမိူၼ်ၵၼ်။ ၸႂ်ႈယဝ်ႉ ၸႂ်ႈယဝ်ႉ။ လႄႈၵေႃႈ မၼ်းပႆႇလႆႈၼမ် ပတ်းၼႆႉၼႆႉ မၼ်း ပေႃးတႄႉတႄႉမၼ်းၼႆႉ မၼ်းၵေႃႈလႆႈ 10,000 ယူႇၼေႃႈ ပီႈၸရေးၼေႃႈ။ ဢေႃႈၶႃႈ ဢေႃႈၶႃႈ။ တႄႉဝႃႈ ႁဝ်းၵေႃႈလႄႈဝႃႈ မၼ်းပဵၼ်ၵဵဝ်ႇႁဝ်းၶႂ်ႈလီ ၼႂ်းလိူၼ်ၼႆႉလႄႈပဝ်ႇ ႁဝ်း တႄႉဝႃႈ ႁဝ်းၵေႃႈဢၢင်ႈထူဝ်းထၢမ်တူၺ်း ပီႈၸရေး ႁဝ်းတေသိုဝ်ႉတႆႈပၼ်လုၵ်ႈၸၢႆးႁဝ်း တႆႈပၼ်ပႃး သွင်ၵူၼ်းၼႆႉ တႅမ်ႈၸိုဝ်ႈၶဝ်ႁေ လုၵ်ႈသၢဝ်ႁဝ်းသမ်ႉမီးသွင်ၵူၼ်းႁေ ႁဝ်းတေတႅမ်ႈႁေ တေတႆႈႁေႃပၼ်ၶဝ် ၸွမ်းၶိင်ႇၽႃႈႁဝ်းၼႆႉ ႁဝ်းၵေႃႈၶႂ်ႈထၢမ်ပႅပ်ႇၼႆႉ ႁဝ်းတေထူဝ်းထၢမ် ပီႈၸရေးၼၼ်ႉၼႃႇ။ လီ လီၼႃႇ ႁဝ်းမီးတၢင်းႁိူင်းပိူင်းသႂ်ယဝ်ႉ ႁိုဝ် ႁဝ်းမီးၵွၵ်းၾႆး ႁဝ်းမီးသႅင်ၾႆးယဝ်ႉၼႆၵေႃႈ ႁဝ်းထွင်ႇပၼ်ႁဝ်းတူဝ်ႁဝ်းမူတ်းသႂ်ယဝ်ႉၼေႃႈ။ ၼႃႈႁိူၼ်းႁဝ်းမူတ်းသႂ် ႁဝ်းၵေႃႈထွင်ႇပၼ်လုၵ်ႈပၼ်လၢၼ် ၼင်ႇႁိုဝ်ၶဝ်တေမီးသဵၼ်ႈတၢင်းပႆၼၼ်ႉ ႁိူင်းပိူင်းသႂ်ၵႂႃႇၼႃႈထႅင်ႈၼေႃႈ။ တၢင်းႁဵတ်းတၢင်းသၢင်ႈ ပွင်တၢင်းၵျၢင်ႉတၢင်းၵမ်ၶဝ်ၼၼ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈၼႃႈ။ တႆႈပၼ်ၶဝ်လႆႈလီၼႃႇၼႃႈ။ ဢေႃႈၶႃႈ ၸူမ်းၸွမ်း ၸူမ်းၸွမ်းၼႃႈ တီႈလႆႈၼေႃႈ။ ၸဝ်ႈ ဢၼ်ပဵၼ်လုၵ်ႈပႂ်ႉႁဝ်းၸိူဝ်းၼၼ်ႉ ႁဝ်းၶႅၼ် တွင်းၶႅၼ်ၵေႃႈ ဢမ်ႇပဵၼ်သင်ၼေႃႈ ႁဝ်းၶႅၼ်တႃႇလုၵ်ႈၸၢႆး ႁဝ်းၵေႃႈၶႅၼ်ပႃး လႆႈ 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 လႆႈၶႃႈ လႆႈၶႃႈ။ ႁဝ်းၵေႃႈသူးတွင်းတိူင်ႇၼေႃႈ သူးတွင်းတိူင်ႇပၼ်ၶဝ်ၼေႃႈ ႁႂ်ႈၼႃႈႁိူၼ်းၶဝ်ထုၵ်ႇမေႃပေႃးၵႂၢမ်းၵၼ်ၼေႃႈ။ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၽူဝ်ဢမ်ႇပႂ်ႉထႃႈၵိၼ် မေး မေးဢမ်ႇပႂ်ႉထႃႈၵိၼ်ၽူဝ် လႄႈတင်းၽူဝ်တင်းမေး ၸွႆႈၵၼ်ၶိုင်ပွင်ၼႃႈႁိူၼ်းတႃယေးၶဝ်ၼေႃႈ။ ၸဝ်ႈ။ ဢေႃႈၶႃႈ ယိၼ်းလီၸူမ်းၸွမ်းၼႃႈ။ ၸဝ်ႈ မႂ်ႇသုင်။ ၸဝ်ႈ ပေႃးႁဝ်းတေၶိုၼ်းပႆ ႁဝ်းၵေႃႈၽုၵ်ႇၸေႃႇတႄႉ ႁိူၼ်းမူးလိင်ႇ လႆႈ တီႈၼၼ်ႉလႄႈ တီႈသၼ်ပူး သၼ်ယွမ်ၼၼ်ႉၼေႃႈ။ ၸဝ်ႈ ပေႃးဝႃႈလႆႈ ပေႃးလီ ပေႃးပီႈၸရေးဝႃႈႁဵတ်းၼႆၼႆႉ ပေႃးတေတႆႈလိူၼ်လပ်းၼႆႉႁႃႉ မၼ်းတေတႆႈဝၼ်းလႂ်ၼႆႉ။ ပေႃးတႆႈပႅတ်ႈလိူၼ်လပ်း တႆႈပႅတ်ႈလိူၼ်လပ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 ၼေႃႈ။ ပေႃးတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းတီႈ 28 ၼေႃႈ။ ပေႃးၼၼ် မၼ်း ပေႃးတႆႈပႅတ်ႈ ႁဝ်းတႆႈပႅတ်ႈၼႆႉ ႁဝ်းတေတႅမ်ႈၸိူင်ႉႁိုဝ်လႃႇ ပီႈၸရေး ပေႃးဝႃႈ ႁဝ်းတေတႆႈၵဵဝ်ႇႁဝ်းၼႆႉ ႁဝ်းတေတႆႈဢဝ် တႃႇ ယွၼ်းသူးၼႆႉ ဢဝ်ၼင်ႇၼႆၵေႃႈလႆႈ ပေႃးတႃႇတီႈတေတႆႈပႅတ်ႈၼၼ်ႉ ႁဝ်းၵေႃႈပဵၼ်မႄႈ ႁဝ်းၵေႃႈပဵၼ်မႄႈၼႆႉ တႆႈပႅတ်ႈယူဝ်းယူဝ်းၼေႃႈ။ တႆႈပႅတ်ႈယူဝ်းယူဝ်း တႃႇတူဝ်ႁဝ်းသေလႄႈ တႃႇဝုၼ်ႇပုၼ်ႈၽွၼ်းႁဝ်း တေတီႈဝႃႈ ပွင်လေႃးတင်းလုၵ်ႈတင်းသွင်ၽၢႆႇၼၼ်ႉ ႁဝ်းၵေႃႈတႆႈဢဝ်ဝၼ်းတီႈမၼ်းၸႂ်ႈဝၼ်းတႆႈပႅတ်ႈၼေႃႈ။ ၸဝ်ႈ။ တီႈဢမ်ႇၸႂ်ႈဝၼ်းတၢႆပႅတ်ႈၼႆႉ။ ပေႃးဝႃႈပဵၼ်ႁဝ်းၼႆ ႁဝ်းလူဝ်ႇတၢႆပႅတ်ႈၵူၼ်းလဵဝ် ႁဝ်းၵူၺ်းၼႃႇ။ ၸႂ်ႈယဝ်ႉ ၵွပ်ႈပိူဝ်ႈဝႃႈ ႁဝ်းမိူၼ်ၼင်ႇႁဝ်းပဵၼ်သႅင်ၾႆးၼႆႉ မိူၼ်ၼင်ႇလွတ်ႇၾႆးၼႆႉ ႁဝ်းတေဝႆႉထွင်ႇပိူင်းပၼ်တူဝ်ႁဝ်း ထွင်ႇပိူင်းပၼ်ၽႅဝ်လုၵ်ႈလၢင်းႁဝ်း လႆႈႁၼ်တၢင်းႁိူင်းပိူင်းသႂ်လူး ၼေႃႈ။ ၸဝ်ႈ။ ဢဝ်ၼၼ်ႉ ၼႆၼႆႉ ႁဝ်း ပေႃးဝႃႈလိူၼ်လပ်းၼေႃႈ။ ဢေႃႈ။ ပူႇၸႃႇ ပေႃးဝႃႈ ပေႃးပဵၼ်လိူၼ်လပ်းၼႆႉ ပေႃးႁဝ်းတၢႆပႅတ်ႈၼႆႉ ႁဝ်းတၢႆပႅတ်ႈၵၢင်ၶမ်ႈမႃး။ ၵၢင်ၼႂ်လႆႈ ၵၢင်ၶမ်ႈလႆႈၶႃႈ။ ပေႃးလႆႈယူႇၵၢင်ၼႂ် တႆႈၵၢင်ၼႂ်၊ ပေႃးလႆႈယူႇၵၢင်ၶမ်ႈ တႆႈၵၢင်ၶမ်ႈ လႆႈတင်းသွင်ၶိင်ႇဢေႃႈ။ ဢေႃႈ ပေႃးဝႃႈႁဝ်းတၢႆဢဝ် ပေႃးႁဝ်းတၢႆပႅတ်ႈၵၢင်ၶမ်ႈ။ ဢေႃႈ။ ပေႃးႁဝ်းတၢႆဢဝ်ၵၢင်ၼႂ် ၵၢင်ၶမ်ႈ ႁဝ်းတၢႆပႅတ်ႈ။ လႆႈ ႁဝ်းဝႃႈၼႆ လႆႈလီ လႆႈလီ ၼင်ႇၼၼ်ၵေႃႈ လႆႈလီၶႃႈၼႃႈ။ ပေႃးဝၼ်းလိူၼ်လပ်းၼေႃႈ ႁဝ်းတၢႆၵၢင်ၼႂ် ဢဝ်ၵုသူဝ်ႇမၼ်း။ ဢေႃႈ။ ၵၢင်ၼႂ် ပေႃးၵၢင်ၶမ်ႈ ႁဝ်းၵေႃႈတၢႆပႅတ်ႈ။ ထႅင်ႈဝၼ်းၼိုင်ႈ ထႅင်ႈဝၼ်းၼိုင်ႈ ထႅင်ႈဝၼ်းၼိုင်ႈၶႃႈ။ ၵူၺ်းၼႃႇဝႃႈ ပေႃးတၢႆပႅတ်ႈၼၼ်ႉ ပေႃးႁဝ်းတၢႆၵၢင်ၼႂ်ၵေႃႈ ဢမ်ႇလူဝ်ႇတၢႆၵၢင်ၶမ်ႈဢေႃႈၼေႃႈ။ ယဝ်ႉ ပေႃးႁဝ်းၵေႃႈၵႂႃႇၶိုၼ်းတႆႈဢဝ်ၶိုၼ်းၵေႃႈ တၼင်းလႃႇ ဝၼ်းၸၼ် တီႈ 28 လိူၼ် 9 မႂ်ႇၶိုၼ်း 3 ၶမ်ႈၼၼ်ႉၼေႃႈ။ ႁဝ်းတၢႆပႅတ်ႈဝၼ်းၼၼ်ႉၼေႃႈ ပီႈၸရေးၼေႃႈ။ ဢိူဝ်ႈ တၢႆပႅတ်ႈဝၼ်းတီႈ 25 ၶႃႈ။ ဢေႃႈ လူဝ်ႇတၢႆပႅတ်ႈဝၼ်းထီႉ 25 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဝၼ်းၼၼ်ႉၵေႃႈ မၼ်းပဵၼ်ဝၼ်းလိူၼ်လပ်းဝႃႈ ပီႈၸရေး။ ၸႂ်ႈယဝ်ႉ ၸႂ်ႈယဝ်ႉ လိူၼ် 8 လပ်း လပ်း 15 ၶမ်ႈၼေႃႈ။ ဢေႃႈ ႁဝ်းတၢႆပႅတ်ႈဢွၼ်တၢင်းၼႆႉၼေႃႈ ပီႈၸရေးၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ပေႃးႁဝ်းတၢႆပႅတ်ႈဢွၼ်တၢင်း ပေႃးဝႃႈလိူၼ် ပေႃးဝႃႈဝၼ်းထီႉထဝ်ႈလႂ်ၵေႃႈ ႁဝ်းၵေႃႈ 28 ပေႃးဝၼ်းလိူၼ်မႂ်ႇၵေႃႈ ႁဝ်းၵေႃႈၶိုၼ်း တႆႈဢဝ် တႆႈဢဝ်ၶိုၼ်းဝၢၼ်ႈၼေႃႈ ပီႈၸရေးၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၼၼ် ႁဝ်းလူဝ်ႇပႆသိုဝ်ႉသၢမ်ၵူႈ ဝၼ်းၼၼ်ႉ။ ဢိူဝ်ႈ ၸႂ်ႈယဝ်ႉ ၸႂ်ႈယဝ်ႉၶႃႈၼေႃႈ။ ၵူႈၼိုင်ႈတၢႆပႅတ်ႈ သွင်ၵူႈၼႆႉ တႆႈဢဝ်ၼေႃႈ။ ဢိူဝ်ႈ လႆႈ လႆႈ လႆႈလီၶႃႈၼႃႈ။ ၸဝ်ႈ ၸဝ်ႈ ယိၼ်းလီၼေႃႈ။ မႂ်ႇသုင်ၸူမ်းၸွမ်းၼႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈၼႃႈ။ ၸဝ်ႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ ၶႃႈ ပီႈၸရေး။ ႁူၵ်းႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႈၵႂၢႆးလူင် တူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႈၵႂၢႆး ဢၢႆထိုၵ်ႇငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်း သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်း မိုဝ်းသူၸဝ်ႈယႃႇဝႃႈတေပွင် ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်းမႃး ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ် ပေႃးဢၼ်လိၼ်ၵူမ်ႈ လႄႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸူမ်းသိုဝ်ႈၸွမ်း ၸိူဝ်ႉၸၢတ်ႈဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၵွပ်ႈပိူဝ်ႈ ပုၵ်ႈၸေႃႇၵူႈၵၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး တီႈပရၢတ်ႉထၼႃႇ ၼင်ႇႁိုဝ်ဝႃႇသၼႃႇ တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵၼ်ၵႂႃႇၼႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁဵတ်းဝႆႉ ထႃႇတႃႇ ၸၢတ်ႈၼႆႉၸၢတ်ႈၼႃႈ။ ဢမ်ႇဝႃႈ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၶႅၼ်းလူင်ႉလႅၼ်ႇ မၢၵ်ႈမီးလီပဵၼ် ၵတ်းယဵၼ် တူဝ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ ႁူပ်ႉထူပ်းတၢင်းသဵၼ်ႈတၢင်းပႆ တီႈမၼ်းမီးတၢင်းမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃးလႆႈမႃး ၵေႃႈႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈတၼ်းလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႈမႄႈၸၢင်ႈ လူင်းဢလၢင်းဢၼ်လႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼင်ႇတီႈလႆႈထွမ်ႇယိၼ်းၸွမ်းၵၼ်ၼႆႉၶႃႈ ပွင်ႇၸႅင်ႈလႅင်းမႃးၵေႃႈတင်းၼမ်။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တၼ်းလႆႈတီႉသဵင်ၵၼ်ဝႆႉ မွင်တီႈၵေႃႈ ဢမ်ႇတၼ်းလႆႈတီႉသဵင်ဝႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆးၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းပၢင်မၢၵ်ႇၽႃႉ တၢင်းၼိူဝ်လွႆ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်း မႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉတၢင်းၶုၼ်ယူမ်း ၸူမ်းၸွမ်းၶႃႈ တီႈလႆႈပုၵ်ႈၸေႃႇၵူဝ်းၵႆႇတႆႈၵၼ်ၵူႈလိူၼ်ၶႃႈ။ ၸေႈၸုင်ယဝ်ႉၶႃႈ မိူဝ်ႈလဵဝ် လွင်ႈဝႂ်ႁဝ်းၵေႃႈ ၸေႈၸုင်ယဝ်ႉၶႃႈ။ တီႈလႆႈပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇၵၼ်တႃႇသေႇ ပီႈၼွင်ႉဝဵင်းၶုၼ်ယူမ်းၼေႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ဢလူဝ်း ၸေႈၸုင်ယဝ်ႉ တီႈပႂ်ႉထႃႈမႃး 30 ပီပၢႆ ပေႃးတေလႆႈ ၸူမ်းၸွမ်းၶႃႈ လွင်ႈဝႂ်ပိူၼ်ႈၵေႃႈ ယဝ်ႉယႃႇၶေႇၶႃႈယဝ်ႉ။ ပီႈၼွင်ႉဝဵင်းလမ်းပၢင်း ပိူၼ်ႈပုၵ်ႈၸေႃႇၵူဝ်းၵႆႇ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃးတႃႈလူၼ်ႉ မႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသၢႆ တွင်ႈထၢမ်ဝႃႈ ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ မီးပီႁင်လၢႆလၢႆ ပေႃးၸေးလေး မီးပီမူ ပီငူးဢွၼ်ႇ ပီလိင်း ပီသိူဝ် ၵူၼ်းၵျႃႇ သပ်ႉပတေး ဝၼ်းၽတ်း ပဵၼ်ပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ႈပိူဝ်ႉလႄႈ ၵူၼ်းဝၼ်းဢၢင်ႇၵႃႇလႄႈၸၼေႇ ဢၼ်ၼႆႉၵေႃႈ သတိ လွင်ႈၽေးၶိူင်ႈၸၢၵ်ႈ လွင်ႈလူတ်ႉလႃးၵႃးၶီႇ ယူႇၸွမ်းၶိူင်ႈၸၢၵ်ႈ ၸႃႉၸိူဝ်းၼႆႉ မီးတၢင်းၽင်သတိယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 8 လပ်း သွၵ်ႉၵျႃႇ ဝၼ်းသုၵ်း တီႈ 25 ယႃႇပေလႆႈၵၢတ်ႇလႆႈၵျႃႉ တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆးဢေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇတၢင်းလၢၼ်ႇ 2 ၼေႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၽႃႇသႂ်ႇဢတၢတ်ႈပိူၼ်ႈၼႄႇ ၸိူဝ်းၸႃႉၺႃးဢတၢတ်ႈပိူၼ်ႈၼႄႇ ၸႃႉၸိူဝ်းၼႆႉ ဢမ်ႇၼၼ်ၵေႃႈ ၸိူဝ်းၸႃႉၺႃးပိူၼ်ႈဢဝ်တၢင်းတီႈဢမ်ႇလီ မႃးထိုမ်ႈမႃးပိုဝ်ႈသႂ်ႇၼႂ်းဝဵင်းႁိူၼ်းဝႃႈ ၼႂ်းသႅင်ႇဝႃႈ ၼႂ်းတီႈယူႇတၢင်းမၢၵ်ႈမီးၸီးပွႆးယေးႁဝ်းဝႃႈ ၸႃႉၸိူဝ်းၼႆႉ လိူၼ်လပ်းမႃး ယႃႇပေလိုမ်းၶႃႈ။ ပေႃးႁဝ်းတႆႈပႅတ်ႈယဝ်ႉၼႆၵေႃႈ ပႅၵ်ႉသမ်ႉဝႃႈ ပိူၼ်ႈတေဢဝ်တွတ်ႇမႃးသႂ်ႇ ဢဝ်ႁႅင်မႃးသႂ်ႇ ၼႂ်းတီႈယူႇတီႈၵိၼ်ႁဝ်းၵေႃႈယဝ်ႉ ဢႃႇၼႃႇတၢင်းတီႈဢမ်ႇလီ မၼ်းတေဢမ်ႇမီးဢႃႇၼႃႇၼိူဝ်တူဝ်ႁဝ်း ၵွပ်ႈဢီႈသင် ၵွပ်ႈပိူဝ်ႈဝႃႈႁဝ်းမီး သြႃႇသမႃး တီႈလီ ၵႅတ်ႇၶႄႁႄႉၵင်ႈဝႆႉပၼ်ႁဝ်း ၸႃႉၸိူဝ်းၼႆႉၶႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ယူႇတၢင်းဢယွတ်ႉထယႃး ပီႈၼွင်ႉတၢင်းမျႃႉဝတီႇ တီႈလႆႈတွင်ႈထၢမ်ၵၼ် ပီႈၼွင်ႉတၢင်းရယွင်း ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ပီႈၼွင်ႉတၢင်းမႄႈတႅင် ၸႃႉၸိူဝ်းၼႆႉ မိူၼ်ၼင်ႇလႆႈတွင်ႈတၢမ်းတိူင်ႇပၢင်ႇ မဝ်မၢင်လူင်းထူၼ်ႈဢေႃႈ ပေႃႈၸေးလေး တႆႈတဵၼ်းမႃးယဝ်ႉ။ ၵမ်းဢွၼ်တၢင်းၺႃးၵူၼ်း ၸႂ်မွတ်ႇၸႂ်လိပ်းဢေႃႈ ပေႃႈၸေးလေး။ ၸႂ်လိပ်းၼႆႉ မၼ်းတၢင်းႁၼ်ယူႇဢိတ်းဢိတ်းၼႃႇ၊ ၵူၺ်းၼႃႇ ၸႂ်မွတ်ႇၼႆႉ လပ်းသိင်ႇၽိတ်းဢေႃႈ ပီႈၼွင်ႉႁဝ်းၶႃႈ။ ထၢမ်ႁႅမ်ထၢမ်ငႅၼ်း ထၢမ်တႅၼ်ႇ ထၢမ်ၶႃႈႁႅမ်ပိူၼ်ႈယူႇတႃႇသေႇ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းတႃမွတ်ႇ။ ၵူၺ်းၼႃႇ ၵူၼ်းတႃလိပ်းၼႆႉ မၢင်ပွၵ်ႈမၼ်းၵေႃႈ ႁၼ်ယူႇဢိတ်းဢိတ်းလူး။ ပေႃးဢဝ်တၢင်းမဵတ်ႉတႃႇတြႃး ဢေႃးဝႃႇတတြႃး သင်ႇသွၼ်သုင်းမႃႉပၼ်ၵေႃႈ မၼ်းၵေႃႈတေႁိူင်းပိူင်းသႂ်ၵႂႃႇၼႃႇ။ ပေႃးၸိူင်ႉၼင်ႇၼၼ် ၵႄႈၵၢင်ၵမ်ႇၽႃႇလေႃးၵ မီးတင်းသၢႆလမ်လႄႈ သၢႆမႁႃႇမဵတ်ႉတႃႇ ပဵၼ်ၼင်ႇၼႆၶႃႈၼေႃႈ။ ၸိူဝ်းၸႃႉပိူၼ်ႈၼပ်ႉယမ်ၵူဝ်းၵႂၢႆႇသၢႆလမ် မၼ်းၵေႃႈပုၼ်ႈပိူၼ်ႈ ႁဝ်းၶႃႈၵေႃႈဢမ်ႇလႆႈဝႃႈၼေႃႈ။ ၵူၺ်းၼႃႇဝႃႈ ၸေႇတၼႃႇႁဝ်းၶႃႈၼၼ်ႉၵေႃႈ ၼင်ႇႁိုဝ်ပီႈၼွင်ႉတႆးၼႆႉ တေဢမ်ႇလႆႈမူၺ်ႉၸိူဝ်ႉမူၺ်ႉၶိူဝ်းတေႃႇၵၼ်၊ ပေႃႈမႄႈတေဢမ်ႇလႆႈၽၢၼ်လုၵ်ႈလၢၼ် လုၵ်ႈလၢၼ်တေဢမ်ႇလႆႈၽၢၼ်ပေႃႈမႄႈ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ႁဝ်းတူၵ်းယူႇဝၢၼ်ႈမိူင်းလႂ် သၽႃႇဝလႂ်သေတႃႉၼႆၵေႃႈ လုၵ်ႈလၢၼ်ပီႈၼွင်ႉတႆး မီးၽႃႇသႃႇ မီးသႃႇသၼႃႇ မီးၽိင်ႈထုင်း မီးတၢင်းၵျၢင်ႉလီၵမ်လီသေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃယူႇလူၺ်ႈၵၼ်လႆႈ ဢမ်ႇသီႇၵေႇသေႇၼေႇယႃႇ တဝ်ႈၵဝ်းတေႃႇၵၼ်လႄႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼႂ်းၵႄႈၵၢင်တၢင်းႁၵ်ႉၵူၼ်း ႁႂ်ႈမီးတၢင်းမဵတ်ႉတႃႇတေႃႇၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၽၢင် ၺႃးပိူၼ်ႈဢဝ်ၶွင်တီႈဢမ်ႇလီမႃးပၼ်သႂ်ႇ ၺႃးၶွင်တီႈဢမ်ႇလီဢဝ်မႃးပၼ်ၵိၼ်ၼႃႇ ၽိူဝ်ႇၽိူဝ်ႇတေၵီႈလႆႈ မၢင်မဵဝ်းၼႆႉ ၸႂ်ႉၶၢဝ်းတၢင်းပဵၼ် 2-3 လိူၼ်ၵေႃႈမီး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းႁူႉႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းထူၵ်ႈ ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉဢွင်ႇၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈလႃႇ မႄႈလဵင်ႉ။ ၶႃႈ ယႃႇထၢမ်ပေႃႈလုင်း မိူဝ်ႈဝႃးၶႃႈ ထူဝ်းၵႂႃႇၵေႃႈ ဢမ်ႇလႆႈႁပ်ႉသၢႆၶႃႈ။ ယႃႇထၢမ်ပေႃႈလုင်းဝႃႈ ဢၼ်မိူဝ်ႈလဵဝ်ၼႆႉ ဢေႃႈ ဢၼ်လိူင်ႈလုၵ်ႈၶႃႈၼႆႉ မၼ်းႁဵၼ်းၸူပ်းမႃးလၢႆပီယဝ်ႉၼေႃႈ။ ဢေႃႈ ယဝ်ႉၵေႃႈ ၵမ်းၼႆႉ ႁဝ်းၵေႃႈယွၼ်းမႃးႁိုင်ၼႃႇ ၵမ်းၼႆႉ ပိူၼ်ႈၸႂ်ႉမိူဝ်းသွပ်ႇသူၼ်ဝၼ်းသုၵ်း ၼႆဝႃႈ ၶႂ်ႈထၢမ်ပေႃႈလုင်းဝႃႈ တေႁဵတ်းႁိုဝ်လီ ႁႂ်ႈမၼ်းယႃႇပေပေႃးလႆႈ သုၵ်ႉသၵ်ႉၼမ်ၶႃႈ ဝႃႈၼႆ။ တေမိူဝ်းတီႈလႂ်ၼၼ်ႉ။ ၵဵင်းလၢဝ်းဢေႃႈ။ ၵဵင်းလၢဝ်းၼႆၼေႃႈ။ လုၵ်ႈႁဝ်းၵိူတ်ႇဝၼ်းဢီႈသင်ၵေႃႈ။ ၵေႃႉယႂ်ႇဝၼ်းတၢင်းၼူၺ်ႇဢႃႈ ၵေႃႉလဵၵ်ႉဝၼ်းတၢင်းလႃႇ။ တၢင်းလႃႇၼႆၼေႃႈ။ ၵေႃႉတၢင်းၼူၺ်ႇ တၢင်းလႃႇ။ ဝၼ်းၼၼ်ႉ ႁႂ်ႈၶဝ်သႂ်ႇၶူဝ်းလဵင်းသီၶၢဝ်ၼႃႇ။ သႂ်ႇသီၶၢဝ်ႁႃႉ။ သႂ်ႇသီၶၢဝ် ယႃႇပေႁႂ်ႈသီမၼ်းဝဝ်းမွင်ၼႃႇ။ ဢေႃႈ သႂ်ႇသီၶၢဝ် သႂ်ႇသီၶၢဝ်ၼေႃႈ။ ဢေႃႈ သႂ်ႇသီၶၢဝ် ယဝ်ႉၼႆၵေႃႈ တေဢွၵ်ႇႁိူၼ်းၵေႃႈ ႁဵတ်းႁၢင်ႈႁဵတ်းၽၢင် ယၵ်ႉတူၺ်းမၢၼ်ႇၸမ်ႈ ယဝ်ႉ ဢွၵ်ႇႁိူၼ်းတဵမ်ၸဝ်ႉၼေႃႈ။ ဢေႃႈ ဢွၵ်ႇႁိူၼ်းတဵမ်ၸဝ်ႉ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈ တိူင်ႇထိုင်ၵၢဝ်ႇၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈၼေႃႈ။ ယဝ်ႉၵေႃႈ ဢေႃႈ တိူင်ႇၵၢဝ်ႇထိုင်ၸဝ်ႈၶုၼ်သိၵျႃးၼႆႉပႃး ၸဝ်ႈႁေႃၶုၼ်ယႂ်ႇ ၶုၼ်ႁေႃၶမ်းပႃးၼေႃႈ။ ဢေႃႈ ႁႂ်ႈပဵၼ်ပုၼ်ႈၽွၼ်းလီ ပိူၼ်ႈတေမဵတ်ႉတႃႇၶႃႈ။ သူပ်းမေႃဢႃႈ ၼႃႈမေႃယုမ်ႉ ပိူၼ်ႈမဵတ်ႉတႃႇပၼ်ယူႇယဝ်ႉၼႃႇ။ ဢေႃႈ ႁဝ်းၵေႃႈဢမ်ႇလူဝ်ႇဝႃႈ မၢင်ပွၵ်ႈႁဝ်းႁဵတ်းၵႅင်ႈ ႁဝ်းၵေႃႈတေလႆႈႁဵတ်းၵႅင်ႈတႃမွတ်ႇႁဵတ်းႁၢႆၼေႃႈ။ ၶဝ်ႈမိူင်းတႃလႄႇလႄႇ တႃၸွမ်းၼေႃႈ။ သူၼ်ႇၶႃႈၵေႃႈ တွင်ႈပဵၼ်သီၶၢဝ်ႁႃႉ။ ၵိူတ်ႇဝၼ်းႁင်ၶႃႈလႃႇ။ ၶႃႈၵိူတ်ႇဝၼ်းဢႅင်ႇၵႃႇဢေႃႈ။ ဝၼ်းဢႅင်ႇၵႃႇၼၼ်ႉ သႂ်ႇသီတီႈမၼ်းႁိူဝ်ႈၵေႃႈလႆႈ သီသွမ်ႇၼုမ်ႇၶႃႈ။ သီသွမ်ႇၼုမ်ႇ သီၾႃႉၼေႃႈ။ ဢေႃႈ သီၾႃႉ ဢေႃႈ။ ၼၼ်ႉၼႃႇ ၼၼ်ႉၼႃႇ သႂ်ႇသီၼင်ႇၼၼ်ၵႂႃႇၵေႃႈလႆႈၼႃႇ။ ဢေႃႈ မၼ်း လႄႈ ၶႃႈၵေႃႈဝႃႈ ႁဝ်းၵေႃႈယွၼ်းမႃးတႃႇသေႇၼေႃႈ မိူဝ်ႈဢူႈပွၵ်ႈ ပိူၼ်ႈၵေႃႈဝႃႈ လုၵ်ႈၶႃႈဢမ်ႇၸူပ်း ဢမ်ႇၸူပ်းၼႆၼေႃႈ။ ၵမ်းၼႆႉ ႁဝ်းၵေႃႈၸူပ်း ႁဝ်းၵေႃႈယွၼ်းမႃးတႃႇသေႇၼၼ်ႉၼႃႇ။ ၵေႃႈပိူၼ်ႈၵေႃႈႁႃ တေႁွင်ႉမိူဝ်ႈ ၼႆၶႃႈဝႃႈ။ ဢိူဝ်ႈ လႆႈ လႆႈ ပိူၼ်ႈႁွင်ႉမိူဝ်းၼၼ်ႉၼႃႇ ၶႅမ်ႉၼႃႇ။ ႁဝ်းၵေႃႈ ၵူမ်ႈၵွမ်ႈၼွမ်းဝႆႈတေႃႇပိူၼ်ႈ ဢဝ်ၼင်ႇပိူၼ်ႈဝႃႈၼၼ်ႉၼႃႇ ဢဝ်ၼင်ႇပိူၼ်ႈဝႃႈၼၼ်ႉ ဢေႃႈ ႁဝ်းႁဵတ်းၵႂႃႇၸွမ်းၸိူင်ႉၼၼ်။ မွင်မဵဝ်းႁဝ်းၵေႃႈ ယိူၼ်ႉပိူၼ်ႈတေႁႂ်ႈဝႃႈ ႁဝ်းယိပ်းဝႂ်ၼႆႉဝႆႉၵွၼ်ႇ ထႅင်ႈ 5 ပီၼႃႇ ၸိူင်ႉၼႆ ဢိူဝ်ႈ ၼေႃႈ။ ႁဝ်းၵေႃႈ ဢမ်ႇပဵၼ်ၼင်ႇ ဢေႃႈ 5 ပီ ႁဝ်းပႂ်ႉလႆႈ 10 ပီ 20 ပီ တင်းပႂ်ႉမႃးလႆႈၼေႃႈ။ ဢေႃႈ ၼၼ်ႉၼႃႇ ၸိူင်ႉဝႃႈ ပိူၼ်ႈဢဝ်ယိပ်းဝႂ်ၼႆႉၵွၼ်ႇ ယဝ်ႉၵေႃႈ ပေႃးထႅင်ႈ 5 ပီမႃးၼႆႉ ထႅင်ႈႁဝ်းၵေႃႈ ႁဵတ်းၸွမ်းပိူၼ်ႈဝႃႈၼၼ်ႉၼေႃႈ။ ၼင်ႇႁဝ်းဝႃႈ ဢေႃႈ ပေႃးလုၵ်ႈဢွၼ်ႇလႆႈမႃးယဝ်ႉၼႆၵေႃႈ လုၵ်ႈဢွၼ်ႇတေၵႂႃႇႁဵတ်းဢီႈသင်ၵေႃႈ မၼ်းတေမီးတၢင်းမၼ်ႈၵိုမ်းၼေႃႈ။ ဢေႃႈ ယူႇလီၵိၼ်ဝၢၼ်ၵၼ်ယူႇၵူႈၵေႃႉၼေႃႈ။ ဢေႃႈ ယူႇလီယူႇၶႃႈ ပေႃႈလုင်းၶႃႈ ယူႇလီၶႃႈ။ ဢေႃႈ ဢေႃႈ ယူႇလီၵိၼ်ဝၢၼ်ၼေႃႈ။ ၸိူင်ႉၼင်ႇႁိုဝ်ၵေႃႈ ထူဝ်းမႃးႁႃထႅင်ႈၼေႃႈ။ ဢေႃႈ ၶႃႈ ၶႃႈ ယိၼ်းလီၼႃႇ။ ဢေႃႈ မႂ်ႇသုင်ၶႃႈ။ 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 ၸူမ်းၸွမ်းၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵူၼ်းၸၼ်ႉၼႆႉ ဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းဢီႈသင် ပေႃႈၸေးလေး ၵႂႃႇသိုဝ်ႉၺႃး ပွၵ်ႉတဝ်ႈႁူး ၵၢင်ၶိုၼ်းယႃႇႁူႉၼေႃႈ။ သိုဝ်ႉၺႃးဝၼ်းပွၵ်ႉတဝ်ႈႁူး ဝၼ်းပုတ်ႉၼၼ်ႉၼေႃႈ။ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵူၼ်းဝၼ်းၸၼ်ႉၼႆႉ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇ တီႈသႅင်ႇသီတႃၽွၼ်း လၢၼ်ႉမႄႈတိမ်ႇ လၢၼ်ႉသီတႃၽွၼ်း ယူႇၼႃႈၵျွင်းၶူင်ႇပဝ်ႇ ႁိမ်းသုမ်ႉၽၵ်းတူၼႃႈၵျွင်း ဝတ်ႉၶူင်ႇပဝ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၵေႃႈၽုၺ်ႇၶႃႈ ၽုၺ်ႇၵူႈမိူဝ်ႈၵူႈဝၼ်း ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 20 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉ လႆႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပုၼ်ႉၼေႃႈ ယူႇတီႈၵျွင်းဝတ်ႉၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇ ပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးမႃးဝဵင်းၵဵင်းမႆႇၵေႃႈ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဢိူင်ႇၸၢင်ႉၽိူၵ်ႇ မိူင်းၵဵင်းမႆႇ ၸႄႈတွၼ်ႈၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈ ၽူႈၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးဢေႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵွပ်ႈပိူဝ်ႈမူၺ်ႉလွင်ႈၼမ်ႉပႃ တေႁဵတ်းၽၢႆၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၼေႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼၼ်ႉ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈၽူႈမီးပလေႃးယၢမ် ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွမ်းယႃႉထူမ်ၼႃးလိၼ် ဢူဝ်ႈ သိုဝ်ႉၶၢႆတီႈလိၼ်ၵေႃႈၶႅမ်ႉၼႃႇ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ယဝ်ႉၵေႃႈ ၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ်ထူင်လိၼ်ၶိင်ဢႃႇလူးၵေႃႈၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ႁႆႇၵွင်ႁႆႇမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လဵင်ႉၸဝ်ႈတီႈၸဝ်ႈတၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လဵဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်။ ၶေႃယွၼ်းသူးတွင်းတိူင်ႇတီႈလႆႈ သူးတွင်းတိူင်ႇ ဢထိထၢၼ်ႇ ၼင်ႇသၼ်ႇတႃႉၵၢင်ၸႂ် ပထၼႃႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈၵူမ်ႈၵွမ်ႈၼွမ်းဝႆႈ လႆႈဢထိထၢၼ်ႇသူးတွင်းတိူင်ႇ ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၽႅဝ် ၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ၸႂ်ၸၢမ်ႁပ်ႉၶၢမ်ႇ ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။